ဢေႃႈၶႃႈ ၵမ်းၼႆႉ သိုပ်ႇသေၼၼ်ႉ ႁဝ်းမႃးႁူႉၸၵ်း လၢႆး ဢႅၵ်ႉသ်ပွတ်ႉ ၾၢႆႇဝီႇတီႇဢူဝ်ႇ ၶွင်ႁဝ်းၶႃႈၼေႃႈ။ ပေႃးႁဝ်းႁဵတ်းယဝ်ႉၼႆ ႁဝ်းတေသဵပ်ႉ ဢမ်ႇၼၼ်ၵေႃႈ ႁဝ်းတေသဵပ်ႉဢွၵ်ႇဝႆႉတၢင်းၼွၵ်ႈၼၼ်ႉၶႃႈၼေႃႈ။ ႁဝ်းမႃးတူၺ်း ဢၼ်သဵပ်ႉဢွၼ်တၢင်းဢေႃႈၶႃႈၼေႃႈ သဵပ်ႉဝႆႉ ၶဝ်ႈမႃးတီႈၾၢႆႇတူဝ်ၼႆႉၶႃႈ ၶဝ်ႈမႃးတီႈၾၢႆႇ လႄႈၵေႃႈ ဢၼ်ၼႆႉသဵပ်ႉၼႆႉ ပွင်ႇဝႃႈ ၵဵပ်းပရူဝ်ႇၵျႅၵ်ႉၶွင်ႁဝ်းဝႆႉၼၼ်ႉ ပေႃးမိူၼ်ႁဝ်းသဵပ်ႉပရူဝ်ႇၵျႅၵ်ႉၶွင်ႁဝ်း မိူၼ်ႁဝ်းႁဵတ်းၵၢၼ်မိူဝ်ႈၼႆႉ ဢမ်ႇပႆႇယဝ်ႉၼႆ ၽုၵ်ႈတေမႃးႁဵတ်းတေႃႇၼႆၵေႃႈ ပေႃးမိူဝ်ႈၽုၵ်ႈႁဝ်းတေမႃးႁဵတ်းတေႃႇၼႆ ႁဝ်းၶိုၼ်းသဵပ်ႉ ၸႂ်ႉတူဝ်သဵပ်ႉတူဝ်ၼႆႉၶႃႈၼႃႇ။ ႁဝ်းၶိုၼ်းမႃးပိုတ်ႇတီႈဢၼ်ႁဝ်းသဵပ်ႉဝႆႉၼၼ်ႉၵေႃႈ မၼ်းတေမႃးပၼ်တီႈၵဝ်ႇၶိုၼ်းၶႃႈၼႃႇ။ လႄႈၵေႃႈ တေမီးထႅင်ႈတူဝ်ၼိုင်ႈ ဢၼ်ပေႃးႁဝ်းႁဵတ်းၵၢၼ်ယဝ်ႉ လဵပ်ႈလွႆးယဝ်ႉၼႆ ႁဝ်းတေ ဢႅၵ်ႉသ်ပွတ်ႉ ပဵၼ်ၾၢႆႇဝီႇတီႇဢူဝ်ႇဢွၵ်ႇမႃးၼႆ ၶဝ်ႈမႃးတီႈၼႆႈၶႃႈ တီႈၾၢႆႇၼႆႉ လႄႈၵေႃႈမႃးတီႈ ဢႅၵ်ႉသ်ပွတ်ႉ တူဝ်ၼႆႉၶႃႈ။ လႄႈၵေႃႈ ၶဝ်ႈၵႂႃႇတီႈ မီႇတီႇယႃႇ ၶဝ်ႈတီႈၼႆႈ လႄႈၵေႃႈ တေဢွၵ်ႇၸိူင်ႉၼႆမႃးၶႃႈၼႃႇ။ လႄႈၵေႃႈ ယေႃးပၼ်ဢိတ်းၶႃႈ ၼႃႈၸေႃးမၼ်းယႂ်ႇ။ လႄႈၵေႃႈ မႃးလိူၵ်ႈတီႈၼႆႈၶႃႈ။ ဢၼ်ၼႆႉ ၾေႃးမႅတ်ႉၶွင်မၼ်းၼႆႉ တူၺ်းႁွင်ႈၼႆႉၼၢင်းၶႃႈၼေႃႈ။ တူၺ်း ၾေႃးမႅတ်ႉၶွင်မၼ်း ႁဝ်းမႃးဢဝ်တီႈၶႃႈ H.246 ၶႃႈ။ ဢေႃႈ ဢမ်ႇၸႂ်ႈ 264။ ဢဝ်ၼႆႉ လႅၼ်လဵဝ်ၶႃႈၼႃႇ တႃႇတေသဵပ်ႉပဵၼ် MP4 ၼၼ်ႉ။ လႄႈၵေႃႈ မႃးလိူၵ်ႈတီႈဢၼ် ပရီႇသႅတ်ႉ ၶွင်မၼ်း။ ဢၼ်ၼႆႉ ႁဝ်းတေသဵပ်ႉပဵၼ် ဢွၵ်ႇၵႂႃႇပဵၼ် တၢင်ႇၼိူဝ် ယူႇထုပ်ႉ ၼႆႉ ဢမ်ႇၼၼ်ၵေႃႈ တၢင်ႇၼိူဝ် ၾဵတ်ႉသ်ပုၵ်ႉ ဢမ်ႇၼၼ်ၵေႃႈ ႁဵတ်းပဵၼ် တၢင်ႇသေၸိူဝ်ႉသေဢၼ်ၶႃႈၼေႃႈ။ ႁဝ်းပေႃးတေတၢင်ႇၼိူဝ် ယူႇထုပ်ႉ ၼႆႉ ႁဝ်းမႃးဢဝ်တီႈၼႆႈၶႃႈၼႃႇ ယူႇထုပ်ႉ 1080 p ဢမ်ႇၼၼ်ၵေႃႈ ဢဝ်တီႈ 1080 ဢမ်ႇၼၼ်ၵေႃႈ 2160 ၽိၵ်ႉသႄႇ ၼႆၶႃႈၼႃႇ။ ဢဝ်ၼႆၵေႃႈလႆႈၶႃႈ လႅဝ်ႉတႄႉ။ လႄႈၵေႃႈ ဢမ်ႇၼၼ်ၵေႃႈ ၶႂ်ႈတၢင်ႇၼႂ်း ၾဵတ်ႉသ်ပုၵ်ႉ ၼႆၵေႃႈ ဢဝ်တီႈၼႆႈၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ တီႈၼႆႈၵေႃႈလႆႈၼႃႇ သွင်ဢၼ်ၼႆႉ။ လႄႈၵေႃႈ ဢၼ်ၼႆႉ ႁဝ်းတေႁဵတ်းတၢင်ႇ ယူႇထုပ်ႉ ၼႆ ႁဝ်းၶိုၼ်းဢဝ်ပဵၼ်ဢၼ်ၼႆႉၶႃႈၼေႃႈ 1080 ၽိၵ်ႉသႄႇ တူဝ်ၼႆႉၶႃႈ။ ဢူဝ်ႇၶေႇ ၶွမ်း မႅၵ်ႉၵႃႇပၢႆႉ တေမီးယူႇ 20 ၶႃႈၼေႃႈ။ တီႈၼႆႈ တူၺ်းမႅၵ်ႉၵႃႇပၢႆႉ တူၺ်းသၢႆႉမၼ်းလႆႈၶႃႈၼႃႇ။ လႄႈၵေႃႈ တီႈ တူၺ်းတီႈသွမ်ႇသွမ်ႇၼႆႉၶႃႈ။ သွမ်ႇသွမ်ႇၼႆႉ ပွင်ႇဝႃႈ ဢဝ်ႉပုတ်ႉၼဵမ်း ၶိုၼ်းမႄးတင်ႈၸိုဝ်ႈၶွင်ႁဝ်းလႄႈ ၶိုၼ်းႁဵတ်းတီႈၵဵပ်းၶွင်ႁဝ်းၼၼ်ႉၶႃႈၼႃႇ။ ႁဝ်းတေၵဵပ်းဝႆႉတီႈၼႃႈၸေႃးၶႃႈၼေႃႈ။ ဢူဝ်ႇၶေႇ ၵဵပ်းဝႆႉၼႃႈၸေႃး ၶိုၼ်းတင်ႈၸိုဝ်ႈဢၼ်ပဵၼ် ၾၢႆႇၶွင်ႁဝ်း ဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းတေသဵပ်ႉမၼ်းၶႃႈၼႃႇ။ ႁဝ်းတႅမ်ႈၸိုဝ်ႈၵေႃႈလႆႈၶႃႈၼႃႇ တႅမ်ႈၸိုဝ်ႈ ၸၢမ်းတူၺ်းၶႃႈၼေႃႈ။ လႄႈၵေႃႈပဵၼ် ဢွၵ်ႇပႆပဵၼ်ၾၢႆႇၶွင် MP4 လႄႈၵေႃႈသဵပ်ႉၶႃႈ။ လႄႈၵေႃႈတီႈ မၼ်းတေၵႂႃႇသဵပ်ႉဝႆႉတီႈၼႃႈၸေႃးၶႃႈၼႆႉၼႃႇ။ ဢၼ်ၼႆႉမၼ်းတေဝွၵ်ႇဝႆႉၶႃႈ မၼ်းတေသဵပ်ႉတီႈၼႃႈၸေႃးၶႃႈၼေႃႈ။ မၼ်းတေဝွၵ်ႇဝႆႉတီႈၼႆႈၶႃႈ။ လႄႈၵေႃႈလူင်းမႃး လူင်းမႃး ဢၼ်ၼႆႉ ႁဝ်းဢမ်ႇသႂ်ႇၸႂ်ယၢင်ႇလႂ်ၶႃႈၼႃႇ။ ဢၼ်ၸိူဝ်းၼႆႉ ဝၼ်းဝၢႆးလင်ၶလိပ်ႉႁူဝ်ၼႃႈမႃးၼႆႉ တေမီးပႅၼ်ႉၼႆၶႃႈၼေႃႈ။ မိူဝ်ႈလဵဝ်တႄႉ ႁဝ်းဢဝ်ငၢႆႈငၢႆႈ ဢွၼ်တၢင်းၵွၼ်ႇ ၾၢႆႇမၼ်း သၢႆႉမၼ်းမီး 20 မႅၵ်ႉၵႃႇပၢႆႉၶႃႈၼေႃႈ။ လႄႈၵေႃႈ ႁဝ်းတဵၵ်း ဢႅၵ်ႉသ်ပွတ်ႉ တူဝ်ၼႆႉၶႃႈ၊ ဢႅၵ်ႉသ်ပွတ်ႉ တူဝ်ၼႆႉ လႄႈၵေႃႈ တႆႉမၼ်း ထိုင်ဝႃႈယဝ်ႉၵေႃႈ လဵပ်ႈလွႆးၶႃႈၼႃႇ။ ၵေႃႈ ဝီႇတီႇဢူဝ်ႇၶွင်ႁဝ်းၼၼ်ႉၵေႃႈ ဢဝ်ၶဝ်ႈမႃးတၢင်ႇၼႂ်း ယူႇထုပ်ႉ ၵေႃႈလႆႈ လဵပ်ႈလွႆးၶႃႈၼႃႇ။ ဢူဝ်ႇၶေႇ ပေႃးမၼ်းယဝ်ႉၵႂႃႇၼႆ တေဢွၵ်ႇၼႃႈၸေႃးၼႆႉမႃးၶႃႈၼႃႇ။ ဢၼ်ၼၼ်ႉၵေႃႈ တေႁၢႆၵႂႃႇ။ ၵမ်းၼႆႉ ႁဝ်းမႃးတူၺ်းဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းႁဵတ်းဢွၵ်ႇမႃးဝႆႉၼၼ်ႉၶႃႈၼႃႇ။ ဢၼ်ႁဝ်း ဢႅၵ်ႉသ်ပွတ်ႉ ဢွၵ်ႇမႃး ဢၼ်ၼႆႉၶႃႈ ဢဝ်ဝႆႉတီႈၼႃႈၸေႃး ၼႆႉၶႃႈ တေပဵၼ်ဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းပဵၼ်ၶလိပ်ႉ ပဵၼ်ၶလိပ်ႉလႄႈ ႁဝ်းမႃးတေႃႇသႂ်ႇၵၼ် ႁႂ်ႈမၼ်းပဵၼ်ဝီႇတီႇဢူဝ်ႇမႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်း ဢႅၵ်ႉသ်ပွတ်ႉ ဢွၵ်ႇမႃးလဵပ်ႈလွႆး ဢဝ်မိူဝ်းၸႂ်ႉၵၢၼ်လႅဝ်ၶႃႈၼႃႇ။ ၵေႃႈ ဝီႇတီႇဢူဝ်ႇပွတ်းတွၼ်ႈႁဝ်းၼႆႉၵေႃႈ ဝႆႉၵႃႈၼႆႉၵွၼ်ႇၶႃႈၼႃႇ။ ၵေႃႈ သိုပ်ႇတူၺ်းဝီႇတီႇဢူဝ်ႇႁူဝ်ၼႃႈထႅင်ႈၶႃႈၼေႃႈ။ ၵေႃႈ မႂ်ႇသုင်ၶႃႈ။